မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉဢၼ်ၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉထႅင်ႈ လႄႈ ဢၼ်ၼႆႉထႅင်ႈၼႆၶႃႈၼေႃႈ။ ဢတိၵ်ႈဢၼ်ၼႆႉတႄႉၵေႃႈ ၶႃႈတိုၵ်ႉၸႃႇႁႃႁၼ်မိူဝ်ႈဝႃးၼႆႉၵူၺ်းၼႆၶႃႈၼေႃႈ။ ၸဝ်ႈၶွင်ၽဵတ်ႉဢၼ်ၼႆႉ ဢတိၵ်ႈထီႇသၢမ်တူဝ်ဢၼ်ၼႆႉ သူင်ႇမႃးၼႄပၼ်ၶႃႈႁဝ်းၼႆၶႃႈၼေႃႈ။ ႁႂ်ႈၶႃႈႁဝ်းႁဵတ်းငဝ်းတူင်ႉသေ တၢင်ႇလူင်းၼႄပၼ် ပီႈၼွင်ႉႁဝ်းၶဝ် ႁႂ်ႈလႆႈလၢမ်းၵၼ်တူၺ်းၼႆၶႃႈၼေႃႈ။ ယဝ်ႉႁဝ်းၸၢင်ႈတိုၵ်ႉထီႇၵႂႃႇၸွမ်းၵၼ် တႃႇပၢတ်ႈၼႆႉၼႆၶႃႈဢေႃႈ။ တီႈၼႂ်းဢတိၵ်ႈမၼ်း တႃႇပၢတ်ႈၼႆႉ ပၼ်မႃးဝႃႈ မဵဝ်းၸမ်တူဝ်ၵႆတႃၵူၼ်း သဵင်ပေႃးမေႃးဝူၼ်းဝူၼ်း ၵႆႉမေႃယူႇၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ တူဝ်ၸမ်ဢမ်ႇပေႃးၵႆတူဝ်ၼႆၶႃႈၼေႃႈ။ ၵူႈၵေႃႉၸၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ တီႈၼႂ်းဢတိၵ်ႈမၼ်း တႃႇပၢတ်ႈၼႆႉတႄႉၵေႃႈဝႃႈ မဵဝ်းၸမ်တူဝ်ၵႆတႃၵူၼ်း သဵင်ပေႃးမေႃးဝူၼ်းဝူၼ်း ၵႆႉမေႃယူႇၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၶႃႈၼေႃႈ ၵႆႉမေႃယူႇၸွမ်းလုၵ်ႈဢွၼ်ႇလူၼ်ႉၼႆ။ ပလၢဝ်တေပဵၼ်ၵူၼ်းထဝ်ႈႁိုဝ် ပလၢဝ်တေပဵၼ်ၶွင်လဵၼ်ႈႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဝၢႆးထီႇဢွၵ်ႇယဝ်ႉ ႁဝ်းမႃးပိုတ်ႇတူၺ်းဝႃႈ တီႈၼႂ်းဢတိၵ်ႈထီႇဢၼ်မႂ်ႇၼႆႉ ၽႂ်တေလၢမ်းၸမ်သေၵေႃႈ လၢမ်းမၢၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ဢၼ်ၼႆႉတႄႉၵေႃႈ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵူႈၵေႃႉဝူၼ်ႉလႆႈသေၵမ်း လႄႈ တိုၵ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။